မိူင်းၶမ်းၸဝ်ႈ တေပဵၼ်ၵၢင်ႁၢဝ်ၸဝ်ႈ ပဵၼ်တီႈၵၢင်မႃးၸဝ်ႈသုတ်း ဢဝ်လဵၵ်းမႆႇၼႃး တွၵ်ႇမၼ်း ၵိုၵ်းမႆႉသဝ်ဝႃးမိုဝ်းသေလႄႈ ႁုၼ်ႉၸူမ်းဢွင်ႇပေႉၼိူဝ်ၶဝ် လူၺ်ႈမႆႉသဝ်ဝႃးမိုဝ်း ဢၼ်ၸဝ်ႈယေႇသုႁဵတ်း။ ၼႂ်းၵျၢမ်းၶေႃးလေႃးသေ ၵၢၼ်ပုၵ်ႈ 2 တွၼ်ႈၶေႃႈ 14 လႄႈ 15 တႅမ်ႈဝႆႉ။ သေလႄႈ ၼႂ်းၵျၢမ်းႁၵ်ႉၵၢႆႇ ၵၢၼ်ပုၵ်ႈ 2 တွၼ်ႈၶေႃႈ 19 ၼႆႉ ၵေႃႈလၢတ်ႈဝႆႉဝႃႈ တႄႇဢဝ်ဝၼ်းမိူဝ်ႈလဵဝ်ၼႆႉၵႂႃႇမိူဝ်းၼႃႈ ၵဝ်တေပၼ်တၢင်းလီမင်ႇၵလႃႇသူယူႇယဝ်ႉ ဝႃႈၼႆဢေႃႈ။ From this day on, I will bless. Haggai 2:19. ၼႂ်းၵျၢမ်းလိၵ်ႈ ၵျၢမ်းၵဝ်ႇ တႅမ်ႈဝႆႉ။ ၵွပ်ႈပိူဝ်ႈၼႆ ပီႈၼွင်ႉတႆးႁဝ်းၶဝ် မႂ်ႇသုင်ၶႃႈ။ ၼႆႉပဵၼ်ၶေႃႈၶႂ်ႈထၢမ် ၵွပ်ႈပိူဝ်ႈမီးၶၢဝ်ႇလီ သူင်ႇထိုင်ပၼ်ပီႈၼွင်ႉႁဝ်းၶဝ်လႄႈ ၶႂ်ႈထၢမ်ဝႃႈ တေဢဝ်မိူဝ်ႈလဵဝ်ႁႃႉ တေၶၢမ်ႇလႅင်ၸႂ်ဝၢႆးမၼ်း။ Get it now or regret it later. တေဢဝ်တေႃႈလဵဝ်ႁိုဝ် တေဢမ်ႇဢၢၼ်းဢဝ်။ Take it now or never. တေဢဝ်မိူဝ်ႈလဵဝ်ႁိုဝ် ဝၢႆးမႃးၸင်ႇဢဝ်။ Do it now or regret it later. ႁဵတ်းမိူဝ်ႈလဵဝ်ႁိုဝ် ပႂ်ႉလႅင်ၸႂ်ဝၢႆးမၼ်း။ သေဢမ်ႇၵႃး ႁဵတ်းဢၼ်ၼႆႉတႃႉ ႁႂ်ႈႁူႉပွင်ႇၸႅင်ႈလႅင်းၸႂ် ၸွမ်းယၢမ်းဝၼ်းမိူဝ်ႈလဵဝ်ၼႆႉလႄႈ ၸူဝ်ႈမွင်းယၢမ်းလီ တႃႇသူလုၵ်ႉတိုၼ်ႇၶိုၼ်ႈမႃး တီႈဢၼ်သူလပ်းတႃၽီမွႆႈၼွၼ်းဝႆႉယူႇၼၼ်ႉ ထိုင်မႃးယဝ်ႉ။ And do this, understanding the present time. The hour has already come for you to wake up from your slumber. ၸဝ်ႈယေႇသု ပွႆႇၶၢဝ်ႇလီ ပၼ်မႃးၼႂ်းၵျၢမ်းမၵ်ႉ ၵၢၼ်ပုၵ်ႈ 1 တွၼ်ႈၶေႃႈ 14 တေႃႇ 15 ၼၼ်ႉဝႃႈ ဢဝ်ယၢမ်းမၼ်းထိုင်မႃးယဝ်ႉ ၼႆသေ မၼ်းၸဝ်ႈဝႃႈ မိူင်းႁေႃၶမ်းၽြႃးၸဝ်ႈၼႆႉ မႃးမီးၸမ်ဝႆႉယူႇယဝ်ႉ။ ၼွင်ႇတႃႉဝႆႉၸႂ်ၶိုၼ်းသေ ယုမ်ႇၶၢဝ်ႇလီၼႆႉတႃႉ ဝႃႈၼႆဢေႃႈ။ Jesus went into Galilee, proclaiming the good news of God. "The time has come," he said. "The kingdom of God has come near. Repent and believe the good news." ထမ်ႇမၵျၢမ်းလိၵ်ႈတႆးပၢၼ်မႂ်ႇ ၽိုၼ်မႂ်ႇၽၢႆႇတႆး ၽမတ ၵျၢမ်းရူဝ်းမ ၵၢၼ်ပုၵ်ႈ 13 တွၼ်ႈၶေႃႈ 8 တေႃႇ 14။ တၢင်းႁၵ်ႉၼႆႉ ၽိူမ်ႉထႅမ်ႁဵတ်းယဝ်ႉတူဝ်ႈၸွမ်းပၵ်းပိူင်။ ယႃႇႁႂ်ႈလႆႈမီးၼီႈတိုၵ်ႉမၢတ်ႇဝႆႉၼၼ်ႉသေဢိတ်း၊ ပႅင်ႇလိူဝ်သေၼီႈလႆႈသိုပ်ႇထုၵ်ႇဝႆႉ ဢၼ်ဝႃႈ ၵေႃႉၼိုင်ႈတင်းၵေႃႉၼိုင်ႈ လူဝ်ႇလႆႈႁၵ်ႉၵၼ်ၼၼ်ႉ။ ပဵၼ်ၽႂ်သေဢမ်ႇဝႃႈ ပေႃးမၼ်းႁၵ်ႉပိူၼ်ႈတၢင်ႇၵေႃႉၼႆ ပဵၼ်မၼ်းလႆႈၽိူမ်ႉထႅမ်ႁဵတ်းယဝ်ႉတူဝ်ႈၸွမ်းပၵ်းပိူင်ၼၼ်ႉယဝ်ႉ။ ၶေႃႈပူင်သင်ႇၸဝ်ႈထႃႇဝရႃႉၽြႃး မီးဝႆႉဝႃႈ မႂ်းတၵ်းတေဢမ်ႇလႆႈၵူတ်ႉၽူဝ်ၵူတ်ႉမေးပိူၼ်ႈ၊ မႂ်းတၵ်းတေဢမ်ႇလႆႈဢဝ်တၢႆၵူၼ်း၊ မႂ်းတၵ်းတေဢမ်ႇလႆႈလၵ်ႉပိူၼ်ႈ၊ မႂ်းတၵ်းတေဢမ်ႇလႆႈသီႈၵႄႉၶွႆပိူၼ်ႈ ၼႆလႄႈဢိၵ်ႇ မၼ်းၸၢင်ႈတေတိုၵ်ႉမီးထႅင်ႈ ၶေႃႈပူင်သင်ႇတၢင်ႇဢၼ် ဢီႈသင်ၸိူင်ႉႁိုဝ်ဝႆႉၼႆၵေႃႈ တင်းသဵင်ႈၼႆႉ ၶွၼ်ႈလုမ်းၵၼ်ဝႆႉ ၼႂ်းၶေႃႈပူင်သင်ႇၶေႃႈလဵဝ်ၼႆႉမူတ်းယဝ်ႉ။ ဢၼ်ဝႃႈ ႁၵ်ႉၵူၼ်းႁိမ်းႁွမ်းမႂ်း မိူၼ်မႂ်းႁၵ်ႉတူဝ်မႂ်းၼၼ်ႉတႃႉ ၼႆဢေႃႈ။ တၢင်းႁၵ်ႉၼႆႉ ဢမ်ႇတုမ်ႉတိူဝ်ႉၵူၼ်းႁိမ်းႁွမ်းၵေႃႉလႂ်သေၵေႃႉ။ ၵွပ်ႈၼႆလႄႈ တၢင်းႁၵ်ႉၼႆႉ ပဵၼ်ဢၼ်ၽိူမ်ႉထႅမ်ႁဵတ်းယဝ်ႉတူဝ်ႈၸွမ်းပၵ်းပိူင်ဢေႃႈ။ ဝၼ်းမၼ်းၸမ်မႃးယဝ်ႉ။ သေဢမ်ႇၵႃး ႁဵတ်းဢၼ်ၼႆႉတႃႉ ႁႂ်ႈႁူႉပွင်ႇၸႅင်ႈလႅင်းၸႂ် ၸွမ်းယၢမ်းဝၼ်းမိူဝ်ႈလဵဝ်ၼႆႉလႄႈ ၸူဝ်ႈမွင်းယၢမ်းလီ တႃႇသူလုၵ်ႉတိုၼ်ႇၶိုၼ်ႈမႃး တီႈဢၼ်သူလပ်းတႃၽီမွႆႈၼွၼ်းဝႆႉယူႇၼၼ်ႉ ထိုင်မႃးယဝ်ႉ။ ၵွပ်ႈပိူဝ်ႈမိူဝ်ႈလဵဝ်ၼႆႉ တၢင်းၵႄႇၶျွတ်ႈႁဝ်း ၸမ်မႃးၼႃႇလိူဝ်သေ မိူဝ်ႈႁဝ်းတေယုမ်ႇၼၼ်ႉယဝ်ႉဢေႃႈ။ ၶမ်ႈၶိုၼ်းမၼ်းၸမ်ပူၼ်ႉယဝ်ႉ၊ ဝၼ်းမၼ်းၸမ်တေထိုင်ၼႃႇယဝ်ႉ။ သင်ဝႃႈ မႃးႁဝ်းဢွၼ်ၵၼ်ပၢၵ်ႈပႅတ်ႈ တၢင်းႁဵတ်းၼႂ်းလပ်းသိင်ႇၼၼ်ႉသေ တိုဝ်းၶိူင်ႈလၢၵ်ႈၼၢၵ်ႈ ဢၼ်လႅင်းၼၼ်ႉဝႆႉတႃႉ။ မႃးႁဝ်းဢွၼ်ၵၼ်ႁဵတ်းတၢင်းယၢမ်ႈလီ ၸိုဝ်ႈၸႂ်သၢင်ႇထုၵ်ႇ ၼင်ႇမၼ်းပဵၼ်ၶၢဝ်းၵၢင်ဝၼ်းၼၼ်ႉတႃႉ။ ႁဝ်းဢမ်ႇႁဵတ်းလၢႆးဢၼ်ၵိၼ်မဝ်းႁုၼ်ႉၵဝ်းလိူဝ် လႄႈ ၵိၼ်လဝ်ႈမဝ်းပႅင်ႈဝႆႉသေႇသေႇၼၼ်ႉ၊ ဢမ်ႇႁဵတ်းမဵဝ်းၶိူင်ႈၸၢႆးၶိူင်ႈယိင်း ႁဵတ်းဢမ်ႇမီးၸၼ်ႉၸွမ်းပိူင်လႄႈ ဢၵျၢင်ႉလူႉလိူင်ႈၼၼ်ႉ၊ ဢမ်ႇႁဵတ်းလၢႆး ဢမ်ႇၽွမ်ႉသဵင်ပဵင်းပၢၵ်ႇၵၼ်သေ ၶႅၼ်ႁၢႆႉၼၼ်ႉ။ ၽိူဝ်ႇတႃႇတေႁဵတ်းၼၼ် ဢဝ်ၸဝ်ႈႁဝ်းယေႇသုၶရိၸ်ႈ ၼုင်ႈမႆတူဝ်ၸဝ်ႈၵဝ်ႇဝႆႉတႃႉ။ လႄႈဢိၵ်ႇ ယႃႇပေဝူၼ်ႉဝႃႈ တေလႆႈႁဵတ်းႁိုဝ်ႁဵတ်းၸွမ်းလူမ်း ဢၼ်တူဝ်ၼိူဝ်ႉၼင်တႂ်ႈမွင်းၶႂ်ႈလႆႈၸိူဝ်းၼၼ်ႉ ၼႆသင်ယဝ်ႉ။ ၼႆႉပဵၼ်ၼႂ်းၵျၢမ်းရူဝ်းမႃႉ ၵၼ်ႈပုၵ်ႈ 13 တွၼ်ႈၶေႃႈ 8 တေႃႇ 14။ Romans chapter 13, verse 8 to 14. Thank you. ႁႂ်ႈလႆႈတၢင်းလီမင်ႇၵလႃႇ ၼမ်ၼမ်သေၵမ်း။ ၸွမ်းၼင်ႇ ၼႂ်းၵျၢမ်းႁၵ်ႉၵႆႇၼၼ်ႉဝႃႈ တႄႇဢဝ်ဝၼ်းမိူဝ်ႈလဵဝ်ၼႆႉၵႂႃႇမိူဝ်းၼႃႈ ၵဝ်တေပၼ်တၢင်းလီမင်ႇၵလႃႇသူယဝ်ႉ ၼႆၼၼ်ႉ ႁဝ်းပေႃးလႆႈထိုင်တီႈပီႈၼွင်ႉႁဝ်းၶဝ်တင်းသဵင်ႈ ႁႂ်ႈတၢင်းတႆးၵေႃႉ ပီႈၼွင်ႉၵႆၸမ် ပီႈၼွင်ႉတႆး ပီႈၼွင်ႉဢၼ်လႆႈယိၼ်းၶေႃႈၵႂၢမ်းၼႆႉ ႁႂ်ႈလႆႈႁပ်ႉတၢင်းလီမင်ႇၵလႃႇၸဝ်ႈႁဝ်းယေႇသု သိုပ်ႇၽႃႇတၢင်းမၼ်းသေၵမ်း။ ၵွပ်ႈပိူဝ်ႈၼႆလႄႈ ႁဵတ်းမိူဝ်ႈလဵဝ်ႁိုဝ် ပႂ်ႉၼႅင်ႇၸႂ်ဝႆႉမၼ်း လႆႈဝူၼ်ႉဢဝ်။ တေဢဝ်မိူဝ်ႈလဵဝ်ႁႃႉ တေၶၢမ်ႇၼႅင်ႇၸႂ်ဝႆႉမၼ်း ၼႆၵေႃႈ ဢိင်ၼိူဝ်ၸဝ်ႈၵဝ်ႇ။ တေဢဝ်တေႃႈလဵဝ်ႁိုဝ် တေဢမ်ႇဢၼ်ဢဝ် ၼႆၵေႃႈ ပဵၼ်ၶေႃႈတႅပ်းတတ်း ၵေႃႉလႂ်ၵေႃႉၼၼ်ႉ။ ၶေႃႈတႅပ်းတတ်းႁဝ်း ထၢင်ႇၽႂ်မၼ်း တေဢဝ်မိူဝ်ႈလဵဝ်ႁိုဝ် ဝၢႆးမႃးၸင်ႇဢဝ် ၼႆၵေႃႈ ဝူၼ်ႉဢဝ် ဝူၼ်ႉတူၺ်း သွၼ်ႇတူၺ်း ထၢင်ႇၽႂ်ထၢင်ႇမၼ်း။ ယႃႇႁႂ်ႈလႆႈတွၼ်ႉၼႅင်ႇၸႂ်ၸွမ်း မိူဝ်ႈဝႃးမိူဝ်ႈသိုၼ်းၼၼ်ႉ၊ ယႃႇတွၼ်ႉၼႅင်ႇၸႂ်ၸွမ်း မိူဝ်ႈဝႃးမိူဝ်ႈသိုၼ်းၼႆသင်ၵေႃႈလႃႈလႃႈ။ Never regret yesterday. Don't live your life regretting yesterday. Embrace opportunities and live a life with fewer what if. ႁပ်ႉႁွင်းဢဝ်သုၼ်ႇလီတင်းလၢႆႁေ ယူႇသဝ်းၽဝဢၼ်မီးဝႃႈ သင်ၸိူဝ်ႉၼႆတေပဵၼ်ႁိုဝ် သင်ၸိူဝ်ႉၼႆတေႁဵတ်းႁိုဝ် ၼၼ်ႉဢေႇ။ ၸဝ်ႈယေႇသုဝႃႈ ၶၢဝ်းယၢမ်းမၼ်းထိုင်မႃးယဝ်ႉ။ မိူင်းႁေႃၶမ်းၽြႃးၸဝ်ႈၼႆႉ မႃးမီးၸမ်ဝႆႉယူႇယဝ်ႉ။ ၼွင်ႇတႃႉဝၢႆႇၸႂ်ၶိုၼ်းသေ ယုမ်ႇၶၢဝ်ႇလီၼႆႉတႃႉ။ The time has come. The kingdom of God has come near. Repent and believe the good news. Thank you. God bless you. ႁႂ်ႈလႆႈတၢင်းလီမင်ႇၵလႃႇၽြႃးၸဝ်ႈ လူၺ်ႈၼႂ်းၸိတ်ႉ။ ဢႃႇမဵၼ်ႇ။